ၶႃႈ ၵူႈၵေႃႉ။ ႁဝ်းသိုဝ်ႉမႃးတီႈဝဵတ်းပႃၼႆႉၶႃႈၼေႃႈ၊ ႁဝ်းတေၵႂႃႇမဵတ်းပႃတူၺ်းၼႂ်းၼမ်ႉႁွင်ႈၼေႃႈ၊ ဝၢင်းၵေႃႈ တေလႆႈပႃတူဝ်ယႂ်ႇပႂ်ႉတူၺ်းၸွမ်းၵၼ်ၼႆႉၶႃႈၼေႃႈ။ တႄႇဝႃႈ ဢၼ်ႁိူၼ်းတၢင်းဢုၼ်ႇၼႆႉ ၶဝ်မဵတ်းပႃ ၶဝ်လႆႈပႃလႆႈၼႃႇ။ ပႃၶျွၼ်ႉ။ ၶဝ်လႆႈပႃၶျွၼ်ႉၼႆႉၶႃႈၼေႃႈ။ ပႃၶျွၼ်ႉၼႆႉၵေႃႈ ပဵၼ်ပႃလမ်ၶႃႈၼႃႇ။ တူဝ်ယႂ်ႇမႂ်း။ ယႂ်ႇ။ တူဝ်ယႂ်ႇၶႃႈဝႃႈ။ ႁဝ်းၵေႃႈတေဢဝ်ဝဵတ်းပႃႁဝ်းၼႆႉ ၵႂႃႇတင်ႈတူၺ်းၼေႃႈ၊ ဝၢင်းတူဝ်တေလႆႈတူဝ်ယႂ်ႇၼႃႇ။ သိုဝ်ႉမႃးလၢႆဢၼ်ယူႇၼႃႇၶႃႈ။ ဢၼ်ၼႆႉ ဢၼ်ၶဝ် แบ บ ဢၼ်ၼႆႉ ၶဝ် เรียก ว่า อะไร นะ တင်ႈဝႆႉၵႃႈၼႆႉၵွၼ်ႇ ဢဝ်မႃး။ ဢၼ်ၼႆႉ ႁဝ်းၵေႃႈ ၵႂႃႇပၵ်းဝႆႉၵေႃႈ ႁဝ်းဢဝ်ၼႆႉ ႁဝ်းသႂ်ႇယိူဝ်ႈႁေၵေႃႈ ၵႂႃႇႁၢင်ႈတူၺ်းၼေႃႈ။ ႁၢင်ႈႁေၵေႃႈ တေလႆႈပႃယၢင်ႇလႆႈမူတ်း ၵူႈၵေႃႉ။ တႄႇဝႃႈ မၼ်းမီးပႃၶျွၼ်ႉ မီးပႃလမ်ႁေၵေႃႈ တင်းပႃယၢင်ႇၵေႃႈ မူတ်းဢႃႈ။ ပႂ်ႉတူၺ်းၸွမ်းၵၼ် ဝႃႈတေလႆႈပႃယၢင်ႇၶႃႈၼႃႇ။ ယဝ်ႉၵေႃႈ ဢၼ်သႂ်ႇၵေႃႈ တေမီးၸီးလိူၼ် ၸွင်ႇၽႂ်တေ ဢေႃႈ ၸွင်ႇၽႂ်ႁွင်ႉမိူၼ်ႁဝ်းၵေႃႈ ဢမ်ႇႁူႉၼေႃႈ ၸီးလိူၼ်။ တႆးပွတ်းႁဝ်းႁွင်ႉဝႃႈ ၸီးလိူၼ်၊ မၢင်ၵေႃႉၵေႃႈဝႃႈ သႆႈလိူၼ်။ ၵူၼ်းထႆးၶဝ်ၶႃႈ ယုၵ်ႉသႆႈလိူၼ်။ သႆႈလိူၼ် လႄႈၵေႃႈမီး อะไรนะ ႁူဝ်ပင်။ ဢၼ်ၼႆႉၵေႃႈ တေပဵၼ်ယိူဝ်ႇမၼ်းၶႃႈၼႃႇ ယိူဝ်ႇပႃ။ ဢၼ်ၼႆႉၵေႃႈ တေပဵၼ်ၶၼူမ်ပင်ၶႃႈၼႃႇ။ ၶဝ်တေဝႃႈ မၼ်းတေပဵၼ်မိူၼ်ၸိူင်ႉၶၼူမ်ပင်ႁေ ၶဝ်တေၶုၵ်းလေႃးယၢင်ႇၵေႃႈ ဢမ်ႇႁူႉ ၶဝ်ၵေႃႈတေမႃးၵမ်ပၼ်ႇပၼ်ႇႁေၵေႃႈ သႂ်ႇၵႂႃႇၼႂ်းဢၼ် เขาเรียกว่าอะไรอะ เหยื่อ ไม่ใช่ ไอ้ที่เกี่ยวเหยื่ออะ ตะขอ ตะขอ ว่ะ ၵူႈၵေႃႉ မႃးၵမ်းၼႆႉၵေႃႈ ပၵ်းၵၼ်။ ปักลงนะ ปักลงไหน ปักลงนะ รู้แล้ว ไม่ได้ปักปลาเธอหรอก เขารู้ว่าเธอเลี้ยงปลาไว้ มันกินไปไรเนาะ เธอตัวเล็กนะ นี่เหยื่อนะ เขาใส่เหยื่อไงก็ เขาก็จะปล่อย เอ๊ะ มีต้นหมากอ่างขางนะ ทุกคน นี่คือบางคน อุ้ย ต้นกล้วยตาย ย้ายก็ย้ายมาหลายปอง ตายแล้วอะ หนองเฮา ผักกำจรขึ้นเต็มเลย เหยื่อนี่ก็ขึ้นเต็มเลย กล้วยเฮาก็ตายไปแข็งเลยล่ะ ซ้อมไป ตายไปสองต้นอะ ပွႆႇၵၼ်လႄႈ လီဝႃႈ။ ၼႆႉၵူႈၵေႃႉ မီးပႃးႁွႆငူဝ်ႉႁႃႉၼႃႇ။ ၸွင်ႇၽႂ်ႁူႉၸၵ်းႁွႆငူဝ်ႉ၊ မီးႁွႆငူဝ်ႉႁႃႉၼႆႉ။ တေဢဝ်ၶဝ်ႈၵႂႃႇ တေယုမ်ႉယုမ်ႉၼႃႇ ဢိတ်းၵႃႈ။ ပၵ်းၵႃႈလႂ်လီၼႃႇ၊ ပၵ်းတႅမ်ႇတႅမ်ႇဢိတ်း တေလႆႈမႃးၵိၼ်။ ဢဝ် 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 ၵႃႈၼႆႉၼေႃႈ ၵႃႈၼႆႉၼေႃႈ။ ပၵ်းၵႃႈလႂ်လီဢႃႈ။ မၼ်းတႅမ်ႇၼႃႇလူး။ မၼ်းၵေႃႈလႆႈယူႇဝႃႈ။ ပဵၼ်ၼႆၵေႃႈ မၼ်းသုင်ပႅတ်ႈၼႆႁဝ်းဝႃႈၼႃႇ။ ႁိုဝ်ဝႃႈ တေလႆႈၵႂႃႇပၵ်းမႂ်းယုမ်ႉႁိုဝ်ဝႃႈ။ อุ๊ย ไม่ได้ติดหรอก เธอต้องดูด้วยว่าเธอจะเสียบที่ไหน มันสูงเกินไป เธอต้องก้มลงไปหน่อย ได้ไหม လႆႈၵိၼ်ယဝ်ႉဝႃႈ။ သုင်ၵိူၼ်းပႆ။ ပၵ်းထႅင်ႈဢၼ်။ รูตรงเนี้ย ถ้ามันเป็นฮูใช่ไหม เขามาปลาไหลอะ เธอต้องใส่ดีๆ เดี๋ยวมันดึงขึ้นไม่ได้นะ ไม่สูงเกินไปเหรอ หอยได้มีหนำน่ะนะ กูก็ เนี่ย พวกไข่หอยเลยเหรอ มันพวกของเลย หอยเนี่ยเขาจะมักไข่ตั้งเหนือกันนะ เราลองเอาเบ็ดอันนี้ใส่ในหนองเราอันไหม สูงเกินไปเปล่า ၵမ်းႁဝ်းမႃးပႂ်ႉတူၺ်းၵၼ်ၼႃႇ ဝႃႈတေလႆႈပႃႁႃႉ။ ၽၵ်းပုင်း ၶိုၼ်ႈပႅပ်ႉပႅပ်ႉ ၶိုၼ်ႈၼၼ်ႉပေႃးတဵမ် မုင်ႈၵေႃႈမူတ်း ၼႆႉ ထိုင်ၵေႃႈ မႃးၵေႃႈတူၺ်းပႃႁဝ်း တူဝ်ယႂ်ႇဢဝ်ယူႇ။ ဝၢႆး ဢူၺ်း ပီႈၸႅၵ်ႉ มีเขียดมันตายอยู่ในบ่ออะ นั่น ไอ้เขียดหรือกบอะ มันตายอยู่ในบ่อ มันดูสิ ตัวใหญ่มากเลยอะ ၵမ်းၼႆႉ တေႁႂ်ႈဢႃႁၢၼ်ပႃၵေႃႈ ဢူဝ်း ဢူဝ်း ၵိၼ်လႅဝ်းဝႃႈပႃ တူဝ်ယႂ်ႇႁႅင်းၼႃႇ တူဝ်ၼႆႉ တူဝ်ၼႆႉ ဢူဝ်း ၼႆႉ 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 ဢၢႆႈ ဢူဝ်း မႃးပွႆႇပဵၼ် 100-200 တူဝ်ၼႆႉ ၵူႈၵေႃႉတူၺ်းလူး ၶိုၼ်ႈမႃးၵၼ်ၼႆႉ ဢၼ်ၸႃႉတၢႆၵေႃႈ တေတၢႆၶႃႈၼေႃႈ၊ ယဝ်ႉၵေႃႈ တေမီးၼူၵ်ႉမႃးၵၢပ်ႈၵိၼ် ၸိူဝ်းၼႆႉၵေႃႈ မီးၶႃႈၼႃႈ။ တူဝ်ယႂ်ႇၼႃႇဝႃႈ၊ လႆႈၵိၼ်လၢႆဝၼ်းၼႃႇ မႃးႁိမ်ၵၼ်ၵိၼ်ၵၼ်၊ လႆႈၵိၼ်ဢႃႁၢၼ်လၢႆဝၼ်းၼႃႇၼေႃႈ၊ မႃးႁိမ်ၵၼ် လႆႈၵိၼ်ဢႃႁၢၼ်လၢႆဝၼ်းၼႃႇၼေႃႈ၊ မႃးႁိမ်ၵိၼ်ၵၼ်ၼႃႇ။ ဢူဝ်ႈ မၢင်တူဝ်ၵေႃႈ ဢမ်ႇပေႃးႁတ်းမႃးၸမ်ၼေႃႈ၊ ယူႇတၢင်းဢုၼ်ႇ ၽၢဝ်ႇၵႂႃႇတၢင်းဢုၼ်ႇ။ ဢူဝ်ႈ ဢူဝ်ႈ တူဝ်ယႂ်ႇ မီးဝႃႈ ပႃလဵၵ်ႉပႃၼွႆႉႁႃႉၼႃႇ။ ၼႆႉ ၶဵတ်ႇၼႆႉ မၼ်းယူႇလၢႆလၢႆတၢႆ ဢႃႈ ၵူႈမူႇ ၽူႈဝႆႉၵၼ်ၼၼ်ႉ။ ဢူၺ်း ပႃလဵၵ်ႉပႃၼွႆႉ ၼမ်တႄႉဢေႃႈ။ ၼႆႉ ဢွၵ်ႇမႃး မႃးပဵၼ်ၽုင် ဢူၺ်း တဵမ်မေႃႇလႄႈ ၵူႈၵေႃႉတူၺ်းလူး။ ပႃလဵၵ်ႉၵေႃႈ မႃးယႅင်ႈၵိၼ်ဢႃႁၢၼ်ၵၼ်။ ႁႂ်ႈဢႃႁၢၼ်ပႃယူႇ။ ၼႆႉ တူဝ်ယႂ်ႇမၢၵ်ႈလႄႈ။ ထၢႆႇယူႇ။ อันนั้นให้แล้วมันไม่ค่อยเนี่ย มันไม่ค่อยโผล่หัวเหรอ ၵမ်းၼႆႉ ႁဝ်းတေၵႂႃႇပၼ်ႇတူၺ်းထႅင်ႈ မေႃႇတၢင်းဢုၼ်ႇတီႈၵေႃႈ ႁႂ်ႈၵူၵေႃႈ ႁိူၼ်းတၢင်းဢုၼ်ႇၵေႃႈ မႃးယူႇယဝ်ႉဝႃႈ။ ၶဝ်တေႁဵတ်းသုမ်ႉ ႁႂ်ႈၵေႃႈမႃးယူႇၼႃႇ ႁိူၼ်းလႆႈၶဝ်ႈပႆႁဵတ်း။ ဝၢႆး ဝၢႆး ၵူၵေႃႈ ဝၢႆး မၢၵ်ႇမူင်ႈႁဝ်း မၢၵ်ႇမူင်ႈႁဝ်း ဝၢႆး ၵူၵေႃႈ ၼႆႉ ၼႆႉ ၵူၵေႃႈ တေလႆႈၵိၼ်ၼႃႇဝႃႈ။ ၼႆႉ မၢၵ်ႇမူင်ႈမူၼ်း ဢူဝ်ႈ ဢၢၼ်ႇတူၺ်းဝႆႉၵွၼ်ႇၵႂႃႇ ၵူဝ်ပိူၼ်ႈမႃးလၵ်ႉၵိၼ်။ သီႇဢူၺ်ႇ ဢၼ်ၼႆႉ ႁႃႈဢူၺ်ႇ ၵဝ်ႈဢူၺ်ႇ ဢၼ်ၼႆႉၵေႃႈ ႁႃႈဢူၺ်ႇ ၵေႃႈ 14 15 ဢူၺ်ႇ မၢၵ်ႇမူင်ႈႁဝ်း ပႂ်ႉထႅင်ႈမွၵ်ႈ လိူၼ်ၼႃႈၵႂႃႇ ၸင်ႇလႆႈၵိၼ်။ ဢၼ်ၼႆႉၵေႃႈ မၼ်းပဵၼ်ပႆႇယႂ်ႇႁႅင်းၵၼ်ၶႃႈၼႃႇ။ မီးဢူၺ်ႇၼႆႉၵေႃႈ ယႂ်ႇႁႂ်ႈပိူၼ်ႈ ပႂ်ႉထႅင်ႈလိူၼ်ၼႃႈ ၸင်ႇၵွႆႈမႃးၵိၼ်ၶႃႈၼႃႇ။ ဢၼ်ၼၼ်ႉတႄႉၵႂႃႇ ၼႆႉ တူၼ်ႈဢၼ်ၼၼ်ႉၼၼ်ႉ တူၼ်ႈဢၼ်တူၼ်ႈယႂ်ႇယႂ်ႇၼၼ်ႉ သိုဝ်ႉမႃးၵႃႈၵေႃႈၵႃႈ ႁၢမ်ႈပၢႆတၢႆပႅတ်ႈလႄႈ။ တူၼ်ႈဢၼ်ၼၼ်ႉၵေႃႈ ပဵင်းမွၵ်ႈၶဝ်ႈၼႆႉၼႃႇ ပဵင်းမွၵ်ႈၵုမ်ႇၼႆႉၵႃႈ မီးလုၵ်ႈဢႃႈ။ ၼႆႉ မၢၵ်ႇမူင်ႈၶဝ်တင်းၼႆႉၵေႃႈ ဢွၵ်ႇယွတ်ႈၼႃႇဝႃႈ။ တႄႇဝႃႈ ပႆႇမွၵ်ႇ ဢၼ်ၼႆႉပဵၼ်မၢၵ်ႇမူင်ႈဢီႈသင်ၵေႃႈ ဢမ်ႇႁူႉဝႃႈ။ ၼၼ်ႉ ႁိူၼ်းတၢင်းဢုၼ်ႇၼၼ်ႉ ၵူၵေႃႈ ၶဝ်မႃးယူႇၶႃႈၼႃႇ။ ၼႆႉ တူၼ်ႈဢၼ်ၼႆႉၵေႃႈ မၢၵ်ႇမူင်ႈသွင်တူၼ်ႈ တေႁႂ်ႈဢႃႁၢၼ်ပႃၵွၼ်ႇ။ ဢၼ်ၼႆႉၵေႃႈ တေပဵၼ် မီးပႃၼိၼ်ႁေၵေႃႈ တင်းပႃတၽဵၼ်ႇႁေၶႃႈၼႃႇ။ ၸွင်ႇတေၽူႈၶိုၼ်ႈမႃးၵိၼ်ၵေႃႈ ဢမ်ႇႁူႉ။ ဢူၺ်း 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 မႃးယဝ်ႉ။ ဢူဝ်ႈ ဢၼ်ၼႆႉၵေႃႈ လိူမ်ႈတူဝ်ယႂ်ႇၼႃႇ။ ၼႆႉ ဢူဝ်ႈ တူဝ်ယႂ်ႇမိူၼ်ၵၼ်လႄႈ။ ဢၼ်မိူဝ်ႈသိုဝ်ႉမႃး ပဵင်းၼိဝ်ႉၵွႆၼႆႉၼႃႇ ၵေႃႈ လၢႆလိူၼ်ယဝ်ႉၼႄႇ။ ဢၼ်ၼႆႉၵေႃႈ မွၵ်ႈ 2 လိူၼ် 3 လိူၼ်ယဝ်ႉၶႃႈယူႇ မႃးပွႆႇၼႃႇ။ တူဝ်ယႂ်ႇဢေႃႈၵေႃႈဝႃႈ။ ပႃတၽဵၼ်ႇၼႆႉ ၵၢင်ၼမ်ၶႃႈၼႃႇ။ ၼႆႉ ပိူၼ်ႈၵေႃႈႁဵတ်းဢဝ် ႁဵတ်းပႃသူမ်ႈၵၼ်ၼႆႉၼႆႉ ပေႃးဝႃႈပႃၼိၼ်ၼႆႉတႄႉ ၵၢင်မၼ်းဢမ်ႇၼမ်ပၼ်ပႃတၽဵၼ်ႇၶႃႈၼႃႇ။ ဢူဝ်ႈ မၼ်းပဵၼ်ၵိၼ်ယႂ်ႇလူး။ ပေႃးဝႃႈ ၵမ်းပေႃးတဵမ်မိုဝ်းမႃး ၸင်ႇၵွႆႈမႃးပၼ်ႇၵိၼ်ၶႃႈ။ ဢေႃႈၶႃႈ ၵူႈၵေႃႉ ၵမ်းၼႆႉ ႁဝ်းတေဢွၼ်ၵႂႃႇတူၺ်းတူၼ်ႈမႆႉ ဢၼ်ႁဝ်းပုၵ်ႇဝႆႉၼႆႉၶႃႈၼေႃႈ။ ၼႃႇ သုမ်ႇလူင်းလႄႈၼေႃႈ။ တူၼ်ႈမၢၵ်ႇမူင်ႈ ထႅင်ႈတူၼ်ႈၼၼ်ႉလႄႈ ဝႂ်ၵေႃႈမီးဢႃႈ လိူဝ်တူၼ်ႈၼႃႇလၢႆဢႃႈ ထႅင်ႈတူၼ်ႈၼၼ်ႉ မီးဝႂ်ၶႃႈၼႃႇ။ ၼႃႇ ဢၼ်ၼၼ်ႉသိုဝ်ႉမႃး ၼိုင်ႈတူၼ်ႈ 200 ၼိုင်ႈတူၼ်ႈ 200 ၸႂ်ႈယူႇ တင်းသွင်တူၼ်ႈၼႆႉၼႃႇ တူၼ်ႈလႃႉ 350 ၼႆၵေႃႈ သွင်တူၼ်ႈၵေႃႈ 700 ၼေႃႈ။ 700 တူၼ်ႈလႃႉ 700 ၼႆၶႃႈ မူႇပွင်ႇၼႆႉ တူၼ်ႈလႃႉ 700 ၶႃႈၵေႃႈ ၶဝ်ဝႃႈၶဝ်တေမႃးယူႇၸမ်ၵၼ်ၼႆ ၶဝ်တေမႃးသွမ်ႈပၼ်ၼႆၶႃႈဝႃႈ လႄႈပၼ်ဝႃႈ ၵႃႈၼမ်ႉမၼ်းၶဝ်ႁေ ၶဝ်မႃးပုၵ်ႇပၼ်ႁေ သွင်တူၼ်ႈၼႆႉ 700 ၶႃႈၼႃႇ တူၼ်ႈသၽေႃးတူၼ်ႈမၢၵ်ႇမူင်ႈၼႆႉၶႃႈၼႃႇ ၵူႈၵေႃႉ တႄႇတူၼ်ႈၼႆႉဝႃႈ တၢႆဝႆႉယဝ်ႉ လိူဝ်ထႅင်ႈတူၼ်ႈ တူၼ်ႈၵေႃႈဝႆႉၵေႃႈလိူမ်ႈႁႅင်ႈ ဢၼ်ၼႆႉၶဝ်ၵေႃႈတူၺ်းၸွမ်းၵၼ် ၶွင်ၼမ်ႉႁဝ်း မိူဝ်ႈဝၼ်းၼၼ်ႉ သိုဝ်ႉတူၼ်ႈမွၼ်ႇမႃးၶႃႈၼႃႇ သိုဝ်ႉတူၼ်ႈမွၼ်ႇမႃးၼႆႉ ပုၵ်ႇဝႆႉၵႃႈၼႆႉၶႃႈၵေႃႈ တႄႉတႄႉ မီးၵိင်ႇဢွၵ်ႇမႃးၼႃႇ ႁဝ်းမႃးၵႅတ်ႇပႅတ်ႈၵိင်ႇ ၵူင်ႁဵဝ်ႇၵူင်တၢႆပႅတ်ႈၼႆၵေႃႈ လိူဝ်ဝႆႉ ဢၼ်ၼႆႉမၼ်းငွၵ်ႈဢွၵ်ႇမႃးၼႃႇ ၵူႈၵေႃႉ မိူၼ်တင်းတႄႉ မၼ်းတေမီးၵိင်ႇယၢဝ်းႁႄႉ ႁဝ်းၵႅတ်ႇပႅတ်ႈႁႄႉ တေမီးလုၵ်ႈ ၸဵတ်းပႅတ်ႇလုၵ်ႈ ႁွႆႈဝႆႉၵႃႈၼႆႉၼႆႉႁႄႉ မိူဝ်ႈဝၼ်းၼၼ်ႉ ၶဝ်မႃးပိတ်းၵိၼ်ဝႆႉယဝ်ႉ။ လုၵ်ႈၼၼ်ႉမီးမႃး ၸဵမ်မိူဝ်ႈႁဝ်းသိုဝ်ႉမႃးၵေႃႈၼႃႇ ဢၼ်ၼႆႉၵေႃႈ ၼႆႉ ငွၵ်ႈၶိုၼ်ႈမႃးဝႃႈ ၸွင်ႇတေတႃ ၸွင်ႇတေတူဝ်ၵေႃႈဢမ်ႇႁူႉၼႃႇ ယွတ်ႈလႆႈငွၵ်ႈၶိုၼ်ႈမႃး မၢၵ်ႇမူင်ႈႁဝ်းတႄႉ မၢၵ်ႇမူင်ႈႁဝ်းတႄႉ တၢႆယဝ်ႉၵေႃႈ တူၼ်ႈ 700 ၼႆႉ။ ၶႅင်ဝႃႈ ၵူႈၵေႃႉ ဢမ်ႇလႆႈဝႃႈ။ တူၼ်ၵေႃႈၶႅင်ၼႃႇဝႃႈ 700 ၼႃႇ တၢႆဝႃႈ။ ဢၼ်ၼၼ်ႉ တူၼ်ၵူၺ်ႈ တူၼ်ၵူၺ်ႈၵေႃႈ ၸွင်ႇတေလွတ်ႈတႄႉ ဢမ်ႇႁူႉဢႃႈ။ တႄႇဝႆၼႆႉတႄႉ လီၼႃႇ၊ ဝႆၼႆႉတႄႉ ၶဵဝ်လီ။ ဢၼ်ၼၼ်ႉၵေႃႈ ၼမ်ႉမၼ်းၵေႃႈ ၶဝ်ႈဢၼ်ၼႆႉ ၼႆႉ ဢၼ်ၼၼ်ႉၵေႃႈ ၽႅၵ်ႇသွင်ၼႆႉ ဢၼ်ၼၼ်ႉတႄႉ ဢၼ်ၼၼ်ႉၵေႃႈ တူၼ်မၢၵ်ႇမူဝ်ၼႆႉ ဢၼ်ဝႆၵၼ်ၼႆႉတႄႉ ႁႅင်ႈဢဝ်ၶႃႈဝႃႈ ႁဝ်းပေႃးၶွပ်ႇဢၼ်ၼႆႉ တႄႇဝႃႈ ၸိူဝ်းၾင်ႇဢုၼ်ႇ မၼ်းတေၶဵဝ်လီၶႃႈၼႃႇ။ မၼ်းတေတူင်ႉဢႃႈ မၼ်းတေတၢႆဢႃႈ မၼ်းတေတူၺ်းထႅင်ႈဢိတ်း။ ဢၼ်ၼႆႉၵေႃႈ တူၼ်ၵူၺ်ႈၼႆႉ ဝၢႆးႁၢႆပႅတ်ႈမူတ်းဢႃႈ။ ႁဵဝ်ႇပႆလႄႈဝႃႈ။ လိူဝ်တူၼ်ၵူၺ်ႈသွင်တူၼ်ၼၼ်ႉၼႃႇ။ ဢၼ်ၼၼ်ႉ ၼမ်ႉၵေႃႈၶဝ်ႈၼႃႇ။ ဢၼ်ၼၼ်ႉ တူၺ်း ၶဝ်ႈၼႃႇ။ ဢၼ်ၼၼ်ႉ တူၼ်မၢၵ်ႇလၢင်း တူၼ်မၢၵ်ႇလၢင်းၼႆႉ ပႆႇပဵၼ်သင်ၼႃႇ။ တႄႇဝႆၼႆႉ ၶႅမ်ႉဢိတ်းဢိတ်းဝႃႈ တၢင်းၼိူဝ် ႁမ်ႉပၢႆမီးမွၵ်ႇႁေ ဝၼ်းၼၼ်ႉ တူၺ်းၵေႃႈ တူၺ်းၵေႃႈ မၼ်းတဵမ်မၢၵ်ႇၼႃႇ ၵေႃႈၼႃႇ။ ဢၼ်ၼႆႉပဵၼ်ယွတ်ႈၼႃႇ ပဵၼ်မၢၵ်ႇၼႃႇ ၵေႃႈမွၵ်ႇဝႃႈ ပေႃးမၢၵ်ႇလႄႈ ဢူဝ်ႈ ဢမ်ႇလႆႈလႄႈ ႁႅင်းလႄႈၼႆႉ တူၼ်တမ်ႈပႆႇၶႅင်ႁႅင်းၼေႃႈ ႁၵ်းပႆလႄႈဝႃႈ။ တူၺ်းသူၼ်မၼ်းၼေႃႈ ပုၵ်ႇဝႆႉတူၼ်မႆႉ တူၼ်ယႂ်ႇတူၼ်လူင်။ ဢၼ်ၼႆႉၵေႃႈ တူၼ်မၢၵ်ႇလၢင်းၼႃႇ တူၼ်မၢၵ်ႇလၢင်းသွင်တူၼ်။ မိူဝ်ႈဝၼ်းၼၼ်ႉ ထၢင်ႇဝႃႈတၢႆဝႃႈ ဝႆ ဢၼ်မိူဝ်ႈႁဝ်းသိုဝ်ႉမႃး ဝႆႁူင်ႈမူတ်းၼႃႇ။ ၼႆႉ ဢၼ်ၼႆႉ ငွၵ်ႈဢွၵ်ႇမႃးၼႃႇ။ ဢၼ်ၼၼ်ႉ တူၼ်မွၵ်ႇၸၢမ်ၵႃးၼႃႇ။ မွၵ်ႇၸၢမ်ၵႃးၼႆႉၵေႃႈ တဵမ်မွၵ်ႇယဝ်ႉၶႃႈ။ ၼႆႉ ဢၼ်ၼႆႉတေပဵၼ်သီလႅင်ၶႃႈၼႃႇ၊ ႁႂ်ႈတၢင်းဢုၼ်ႇၼၼ်ႉ တေပဵၼ်သီၶၢဝ်။ พี่แจ็ค ไอ้นี่เธอ มันรัด อันนี้ มันกำลังโตเนี่ย มันรัดต้นมันแน่นมากเลยอะ ยืดเฮ ก็เนี่ย แน่นมากเลยนะ ဢဝ်ၸပ်းၵႄႇဝႆႉဢွၵ်ႇ ႁႂ်ႈမၼ်း ပေႃးဢမ်ႇမတ်ႉဝႆႉ ႁႂ်ႈမၼ်းၶႅင်ႁႅင်းၼေႃႈ ၵူဝ်လူမ်ႉၼႆႉၼႃႇ။ မတ်ႉဝႆႉ ႁႂ်ႈမၼ်းၼႅၼ်ႈႁႅင်း ပႆႇႁႂ်ႈမၼ်းပဵၼ်ႁွႆး ၵူႈၵေႃႉ။ ပဵၼ်ႁွႆးလတ်းဝႆႉဢႃႈ။ မတ်ႉ ထႃႈမတ်ႉတၢႆဝႆႉၼႆႉ လႄႈ ဢဝ်မိတ်ႈမႃး။ ဢၼ်ၼႆႉ 4 မူင်းၶႂၢႆးၼႃႇ ၵူႈၵေႃႉ လႅတ်ႇၵေႃႈ တူၺ်းႁႅင်း။ ၶဝ်ဝႃႈ ၵႃႈၼႆႉတႄႉ ပေႃးပဵၼ်ၵၢင်ၼႂ် ႁႂ်ႈၵၢင်ၶမ်ႈလႆႈၵတ်းဢဝ်ၼႆ ၶဝ်ဝႃႈၼႃႇ ပေႃးၵၢင်ၼႂ်ၼႆႉ။ ตอนเช้ามีหมอกไหม ได้ยินแล้วอะ ၶဝ်လႆႈယၢမ်ႈမႃးၼွၼ်းၵၼ်ၼႆၼေႃႈ ပေႃးၶဝ်မႃးႁဵတ်းႁွင်ႈၼမ်ႉ ႁဝ်းတေပႆႇယၢမ်ႈမႃးၼွၼ်းႁႂ်ႈပွၵ်ႈၵၼ်ၼႆ။ ပေႃးဝႃႈ ပေႃးတၼ်းတၼ်း ၸင်ႇလႆႈမႃးၼွၼ်းၵၼ် မႃးလပ်းဢႃႇၵၢတ်ႇၼၢဝ်ဢိတ်း။ ယူႇၵုင်းထဵပ်ႈၼႆႉ မႆႈၼႃႇ ၵူႈၵေႃႉ။ ယူႇၵုင်းထဵပ်ႈၼႆႉ ၶိင်ႇၵတ်းၵေႃႈ ၵတ်းၶႄႈဝၼ်းသွင်ဝၼ်းၼႆႉ ပေႃးမႆႈယဝ်ႉဢႃႈ။ ၵတ်းၵေႃႈ ဢမ်ႇၸႂ်ႈဝႃႈ ၵတ်းတႄႉတႄႉၼႃႇ၊ ၵတ်းၵေႃႈ ဢမ်ႇပေႃးၵတ်းႁႅင်းၵႃႈဢႃႈ။ ဢၼ်ၼႆႉၵေႃႈ တေပဵၼ်သီၶၢဝ်ၼႃႇ၊ ဢၼ်ၼၼ်ႉ မိူဝ်ႈၵႆႈ ႁၢမ်ႈပႆႇပဵၼ်သီလႅင်။ ဝႆႉႁႅင်းၵေႃႈ ဢမ်ႇႁူႉၼႃႇ မူၼ်ႈမူၼ်ႈၽိုၵ်းၽိုၵ်း မိူၼ်ၼၼ် တေတၢႆ။ ဢၼ်ၼႆႉ မွၵ်ႇၸၢမ်ပဝ်း ၵႂၢမ်းတႆးၼႆႉ ပေႃးပဵၼ်ၵႂၢမ်းထႆးၵေႃႈ မွၵ်ႇၸမ်ပေၼႆၶႃႈၼေႃႈ။ မိူဝ်ႈတႄႉယူႇတီႈၸဝ်ႈၼႆႉ လႆႈမီးမွၵ်ႇၼႆၼႃႇ၊ ၽိူဝ်ႇႁဝ်းဢဝ်မႃးသွမ်ႈမႃးလႆႈ မွၵ်ႇမၼ်းၵေႃႈမီးဝႃႈ။ တူၼ်ယႂ်ႇၼႃႇၼႃႇ ဢၼ်ၼႆႉ။ ဢၼ်ၼႆႉ ႁၢမ်ႈတေပဵၼ် မႃးမူင်ႈႁၢဝ် မၼ်းၼၢဝ်ႁူတ်ႇၼႆႉ။ လိူဝ်ဝႆ ဝႆလီ ငွၵ်ႈၵေႃႈငွၵ်ႈ။ ဢၼ်ၼႆႉ သမ်ႉတေပဵၼ် မႃးယွင်ႈၶျိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢမ်ႈဝႆႉၵွၼ်ႇၼႃႇ ပႆႇတၢႆၼေႃႈ။ ပၼ်းယႃးၵၢတ်ႇၵၼ်ၼႆႉ တၢင်းၼႃႈၼႆႉၵေႃႈ တေပဵၼ်ၼွင်ၼမ်ႉပႅပ်ႇၵႂၢင်ႈမၢၵ်ႈလူၺ်ႈၼႃႇ။ ၼႆႉၶဝ်ၵေႃႈတေႁဵတ်း တၢင်းဢူၼ်ႈၶဝ်ၵေႃႈတေႁဵတ်းပႅပ်ႇ တီႈၼင်ႈလဵၼ်ႈၼႆႉ ပဵၼ်သုမ်ႉသုမ်ႉဝႆႉယူႇၼႃႇ ၵူႈၵေႃႉ။ လႄႈၶဝ်ၵေႃႈတေမႃးပုၵ်ႇၵူၺ်ႈ တီႈၵူၺ်ႈၼႆႉၵေႃႈ တေပဵၼ်တီႈၶဝ်ၼႃႇ။ ၼႆႉ ၵႃႈၼႆႉၵေႃႈ တူၼ်ႈမၢၵ်ႇမူင်ႈႁဝ်းဢႃႈ ၽူမ်ႇၸႂ်ၼႃႇ ၵူႈၵေႃႉ မီးလုၵ်ႈႁႂ်ႈၵိၼ်ၼႃႇ။ ႁူတ်းၼမ်ႉဝႆႉ တေပိူဝ်ႉၼႃႇ။ ၼႆႉ တူၼ်ႈမၢၵ်ႇမူင်ႈႁဝ်း လႄႈၵေႃႈ ၼႆႉၵေႃႈ တေပဵၼ်မၢၵ်ႇၽၢဝ်ႉ တေပဵၼ်ႁူတ်းၼမ်ႉၼႃႇၼႃႇ တေပဵၼ်ႁူတ်းၼမ်ႉ။ ၼႆႉၵေႃႈ တေပဵၼ်မွၵ်ႇဝူဝ်း ၼမ်ႉႁႅင်ႈ။ ၼမ်ႉႁႅင်ႈမၢၵ်ႈလူၺ်ႈ။ ဝႂ်ၼႆႉၼႃႇ ၵူႈၵေႃႉ ပေႃးမိူၼ်ၸိူင်ႉႁဝ်းသိုဝ်ႉမႃးတူၼ်ႈၼႆႉၼႆ ႁဝ်းမႃးပုၵ်ႇဝႆႉၼႆ ႁႂ်ႈဝႂ်ဢၼ်ၸၢင်ႈ မၼ်းလိူၼ်ႈၵႂႃႇၸိူဝ်းႁိမ်းၼၼ်ႉၼႃႇ ဝႂ်ၼၼ်ႉတေဢွၵ်ႇမႃးထႅင်ႈပဵၼ်ႁၢၵ်ႈၼႆႉ ဢွၵ်ႇမႃးပဵၼ်ၼေႃႇဝူဝ်းထႅင်ႈၼႆႉၼႃႇ တူၺ်းလူး။ တႄႇဝႃႈဝူဝ်းၼႆႉ ပေႃးပုၵ်ႇယဝ်ႉၼႆႉ မၼ်းၵႃႈငၢႆႈၼႃႇ။ ทำไมไม่ไปตักเอาทางนู้นใกล้กว่า โอ้ย นี่ ตะไคร้ตรงนั้นน่ะ ใช่ ตะไคร้ ဢၼ်ၼႆႉၵေႃႈ တေပဵၼ်ၶႃးႁွမ်ႁဝ်း ၶႃးႁွမ်ႁဝ်းၵေႃႈ ၶႃးႁွမ်ႁဝ်းၵေႃႈ တိူဝ်းမႃးၼႃႇ။ ဢၼ်ၼၼ်ႉတေပဵၼ် ယိူဝ်ႈဢီႈသင်ၵေႃႈ ဢမ်ႇႁူႉၼႃႇ ႁၢင်ႈလီႁၢင်ႈလီ မိူၼ်ဝူင်ႈၶူၼ်ၼႆႉ။ ဢၼ်ၼႆႉၵေႃႈ တေပဵၼ်တူၼ်ႈဝူဝ်းတင်းတူၼ်ႈၼႃႇ မၼ်းတေပဵၼ်သီၶွင်ႇ ဢၼ်ၼၼ်ႉတေပဵၼ်သီၽိူၵ်ႇ။ တူၺ်းပႃးပႃႁဝ်းလူး မႃးလႆႈႁဵတ်းတူဝ်ၵူႈၵေႃႉ မိူဝ်ႈၵႆႈမႃးတူၺ်းၵမ်းမူတ်းဢႃႈ မီးပႃမႃးၵႃႈၽီတူဝ် ထၢင်ႇဝႃႈတေလႆႈပႃဢမ်ႇလႆႈ မီးပႃမႃးၵႃႈၽီတူဝ် ပွႆႇဝႆႉၼႆၵွၼ်ႇ မိူဝ်ႈၽုၵ်ႈမႃး ၸင်ႇၵွႆႈမႃးၵဵပ်းတူၺ်း ပွႆႇဝႆႉတူၺ်းႁႂ်ႈၶိုၼ်း။ ဢၼ်ၼၼ်ႉ ၸဵမ်မိူဝ်ႈၶဝ်မႃး ၶဝ်မႃးလၵ်ႉပႃဝႆႉၼေႃႈ ပဵၼ်မီးပႃႁဵတ်းဢၼ် သဵပ်ႇဝႆႉတင်ႈတႄႇၼႆႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ႁူၵ်းဢၼ် ႁူၵ်းဢၼ် ၸဵတ်းဢၼ်ၼႃႇ။ မီးပႃမႃးၵိၼ်ႁဵတ်းဢၼ် 10 ဢၼ်။ ႁိုမ်။ 10 ဢၼ်။ 10 ဢၼ်လူၺ်ႈႁႃႉ။ 10 ဢၼ်ဝႃႈ ၵူႈၵေႃႉ မီးပႃမႃးၸၼ်ႁဵတ်းဢၼ်။ ၼူၼ်ႉ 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 ယူႇၼႂ်းၼူၼ်ႉၼႃႇ။ ၼီပႆလႄႈ။ ၼူၼ်ႉ ၼူၼ်ႉ ၼူၼ်ႉ။ ပေႃႈမၼ်းမွၵ်ႇ ပေႃႈမၼ်းတၵ်ႉၵူၼ်းမွၵ်ႇၶိုၼ်ႈမႃးငႆႈ သူပ်းၶဝ်ႈပႆလူၺ်ႈ သူပ်းၶဝ်ႈပႆဝႆးဝႆးဢႃႈ။ ဢၢႆႈပႃလမ်ဝႃႈ ၵူႈၵေႃႉ လုၵ်ႈပႃလမ်ၼႆႉၼႃႇ ၽူဝ်ႇၶိုၼ်ႈမႃး ၼိူဝ်ၼမ်ႉၼႆႉ မႃးလဵၼ်ႈၼမ်ႉၵၼ်။ မီးဢႃႈ ပေႃႈမၼ်းမွၵ်ႇ ပေႃႈမၼ်းမွၵ်ႇဝႃႈငႆ။ လူင်းမႃး လူင်းမႃး။ မႆႈလႆႈသၵ်းၵတူဝ် ပဵၼ်ၽုင်ပဵၼ်ၵႅင်ႈၼႃႇ ၼမ်မႃး။ นี่สวยมากเลยอะ บรรยากาศสวย ၶႂ်ႈပဵၼ်ပၢၵ်ႇၼႆႉ ဢၼ်လႂ်ၼႃႇ။ ႁႃႉ။ ၼႆႉ ၶႂ်ႈပဵၼ်ပၢၵ်ႇၼႆႉ ဢၼ်လႂ်။ ၵေႃႈဢဝ်မႃးပွႆႇထႅင်ႈၼႆႉလႄႈ။ ၶၼၢတ်ႈပႃ ၵႃႈၼႆႉမီး ယင်းမီးပႃၼႃႇ ပႃလုၵ်းၼႃႇ။ ဢဝ်เบ็ดมาเสียบไว้ ၵႃႈၼႆႉ ยังไม่กินเลย เอาคิดดู มันรู้เหรอ มันรู้ว่าเป็นดักเหรอ กับอะไรนะ กับดักเหรอ ႁႄႉဝၢၼ်ႇ ဢဝ်ႁႄႉ ၵိၼ်ၼႃႇ ၶၼၢတ်ႈလဵင်ႉဝႆႉပႃၵွၼ်ႇၼႃႇ ပႃၼႆႉ ၶႂ်ႈလၵ်ႉလႅမ်လူၺ်ႈ။ ဢဝ် ၼႆႉ ၼႆႉ เดี๋ยวไปรูดเอง นี่ ตรงไหน อ่ะ เอานี่ไปเลย เดี๋ยวพรุ่งนี้ค่อยมาดู เก็บเลยเหรอ เออ มันลากตรงน้ำยังไง ก็พรุ่งนี้ค่อยมาดูอีกรอบนึง ปลาใหญ่มาไง อ่ะ ก็เก็บทางนู้นก่อน ทางนี้ปล่อยไว้ นี่เก็บอันนี้ อันเล็กไม่เก็บใช่ไหม ไม่เก็บ อันเล็กได้ เมื่อพูกสองวันมาตวยว่ะ เมื่อพูกได้ทำอะไรมาว่ะ ให้เขามาถ่ายว่าเขาไล่ปลา ว้าว อยู่กันในพวกอันแคมป์เนี่ยได้อยู่กลางในกลางค่ำแคมป์น่ะ กูก็พวกกลางวันเนี่ยได้ ไหม้น่ะ ใครแห้ง ၶွင်ၼမ်ႉၵေႃႈယဝ်ႉၵၼ်ၼႃႇ။ ႁွင်ႈၼမ်ႉၵေႃႈမီးဢႃႈၼေႃႈ။ ႁွင်ႈၼမ်ႉၵေႃႈမီးဢႃႈ ႁႄႉၵေႃႈ လူဝ်ႇလႆႈၼၼ်ႉၼႆႉဝႃႈ လူဝ်ႇလႆႈမႃးၼွၼ်းၼႆႉဝႃႈ။ ဢၼ်ၼႆႉဢဝ်ပႆလူတ်းတီႈၼႆႇ။ ၵူၺ်း ၵေႃၵူၺ်း တွင်ႇ တၢႆယဝ်ႉၼႃႇ တၢႆမူတ်းယဝ်ႉဝႃႈ ၵူၺ်းၵေႃႈ ၶၢႆႉၵေႃႈၶၢႆႉမၼ်းၼႃႇ။ ၼႆႉလူတ်းယဝ်ႉ ၵူၺ်းၸုမ်းလူၺ်ႈ လႄႈမၼ်းတၢႆၼႃႇ။ ယႃႇဝၢင်းပူၼ်ႉပိုၼ်ႉလႄႈ ယႃႇတိူၼ်း ယႃႇတိူၼ်းပူၼ်ႉပိုၼ်ႉၼႃႇ။ မႂ်ႇတိူၼ်း မႂ်ႇတိူၼ်း။ ဢဝ်ပႆတူၺ်း။ ဝၢင်းၼူၼ်ႉ ထိုဝ်ၼူၼ်ႉ ၶၢင်ႈပႆၼူၼ်ႉ တိူၼ်းၼူၼ်ႉ။ ဝၢင်းၼူၼ်ႉ။ မႂ်ႇမႂ်ႇၵေႃႈပဵၼ်ၼႆႉ။ ႁၢႆၵႂႃႇလႄႈၼႆႉ။ ဢၼ်ၼႆႉ ႁူတ်းၼမ်ႉယဝ်ႉၵေႃႈ တဵမ်မိူဝ်းဝႃႈ ၵူႈၵေႃႉ။ ထႅင်ႈဢိတ်း ၸင်ႇမႃးထၢႆႇၼႄထႅင်ႈၶႃႈၼႃႈ။ မိူဝ်ႈၼႆႉၵေႃႈ မႃးလႄႇ မႃးႁူတ်းၼမ်ႉတူၼ်ႈမႆႉၵေႃႈ မႃးၼႄတႆးၵေႃႉၶဝ်ၼေႃႈ ဝႃႈႁွင်ႈၼမ်ႉႁဝ်းႁဵတ်းယဝ်ႉၵႂႃႇယဝ်ႉၼႆၵေႃႈ ဢၼ်ၼႆႉၵေႃႈ 99% ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၵေႃႈ တေမႃးႁဵတ်း တေသိုဝ်ႉသုမ်ႉမႃးဝႆႉႁႃႉ တေႁဵတ်းႁိူၼ်းၼႃႇၼႆၵေႃႈ ပႆႇႁူႉဝႃႈ ပေႃးၶႂ်ႈမႃးၼွၼ်းလႆႈ မႃးၵၢင်တဵၼ်းၼွၼ်းလႆႈလႄႈၼႆၶႃႈၼေႃႈ။ ပၼ်းယႃးၵၢတ်ႇတွၼ်ႈယဵၼ်ၼႆႉ ၶႅမ်ႉၶႅမ်ႉၵူႈၵေႃႉ ပေႃးဝႃႈမၼ်းမႆႈႁႄႉၵေႃႈ မၼ်းလူမ်းယဵၼ်ၼႃႇၼႃႇ ၵႃႈလႆႈၼႃႇ။ ပေႃးၵၢင်ဝၼ်းတႄႉၵေႃႈ တေမႆႈဢိတ်းၼေႃႈ။ ပေႃးယူႇလၢႆလၢႆတႄႉၵေႃႈ မႆႈၵၼ်ၼႃႇ။ ပေႃးလုၵ်ႉၵႂႃႇႁဵတ်းမဵဝ်းႁဵတ်းမဵဝ်းၼႆၵေႃႈ ႁိူဝ်ႇတႅၵ်ႇဢိတ်း။